သုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈဝၼ်းၶႃႈ ပီႈၼွင်ႉ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ တေမႃးဢွၼ်ပီႈၼွင်ႉၶႃႈၵိၼ် ၼႆႉၶႃႈ ပီႈၼွင်ႉ ထူဝ်ႇၼဝ်ႈၶႃႈၼေႃႈ၊ ထူဝ်ႇၼဝ်ႈမဵတ်ႉၶူဝ်ႈၶႃႈ ပီႈၼွင်ႉ။ မႃးၶႃႈ မႃးၶႃႈ ပီႈၼွင်ႉ။ ၵိၼ်ထူဝ်ႇၼဝ်ႈမဵတ်ႉၶူဝ်ႈႁႂ်ႈတင်း ၽၵ်းသူမ်ႈသႃႇၶႃႈ ပီႈၼွင်ႉ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မႃးၵိၼ်ၶဝ်ႈၸွမ်းၵၼ်ၶႃႈ။ ထူဝ်ႇၼဝ်ႈမဵတ်ႉၶူဝ်ႈ ပီႈၼွင်ႉ၊ ထူဝ်ႇၼဝ်ႈ ႁွမ်ႁွမ် ထူဝ်ႇၼဝ်ႈၶႃႈ၊ ထူဝ်ႇၼဝ်ႈမွင်ၶႃႈၼေႃႈ။ ထူဝ်ႇၼဝ်ႈမွင် ႁေႃႇဝႂ်တွင်။ ႁိုင်ၼိုင်ႈပွၵ်ႈ တွင်ႈလႆႈၵိၼ်ၶႃႈ ပီႈၼွင်ႉ။ ႁွမ်။ ႁွမ်ၶႃႈ ပီႈၼွင်ႉ။ ၶူဝ်ႈသႂ်ႇလွင်ႈ ၽၵ်းမီႇႁေႃႇ ၶိင်ၶႃႈၼေႃႈ၊ ႁွမ်ၶိင် ႁွမ်ၽၵ်းႁေႃႇၶူဝ်ႈၶႃႈ၊ ႁွမ်ထူဝ်ႇၼဝ်ႈမႃးၶႃႈ။ ထူဝ်ႇၼဝ်ႈမွင် ႁေႃႇသႂ်ႇဝႂ်တွင် ၼေႃႈ။ ႁွမ်လီဢႃႈ ပီႈၼွင်ႉ ဝၢၼ်။ တင်းၽၵ်းသူမ်ႈၵူဝ်ႈ ၽၵ်းသူမ်ႈသႃႇၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်း မႃးပၼ်ႁႅင်းၶႃႈၼေႃႈ။ ပုၼ်ႈတႃႇၶလိပ်ႉၼႆႉတႄႉ တေယွၼ်းၵိုတ်းလိုဝ်ႈဝႆႉမွၵ်ႈၼႆႉၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈမႃးၺႃးၵၼ်ထႅင်ႈ ၶလိပ်ႉၼႃႈ ၶလိပ်ႉလိုၼ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်း မႃးပၼ်ႁႅင်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ ပၢႆႉပၢႆး။